မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 26 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးသီႇတွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၽႅၼ်ႇတၵွၼ်ႇ ပိုတ်ႇဝႅပ်ႉသၢႆႉ UFO။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၵႅတ်ႇၶႄဢမေႇရိၵၢၼ်ႇ လႆႈပိုၼ်ၽၢဝ်ႇဢွၵ်ႇမႃး ၶေႃႈမုၼ်းလႄႈ ၾၢႆႇၶႃႈ တီႈဢၼ်လၢတ်ႈဝႃႈ ၶေႃႈမုၼ်းမႂ်ႇ တီႈဢၼ်ဢမ်ႇယၢမ်ႈပိုၼ်ၽႄႈတီႈလႂ်မႃးသေပွၵ်ႈၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၶေႃႈမုၼ်း ၶႅပ်းႁၢင်ႈႁႃႉဝႃႈ သွင်ဝႃႈ ၸိူဝ်းၼႆႉၼႆဢေႃႈ ၵေႃႈတေၵဵပ်းဝႆႉတီႈဝႅပ်ႉသၢႆႉဢၼ်ၼႆႉၶႃႈ။ ဝႅပ်ႉသၢႆႉဢၼ်ၼႆႉတႄႉၵေႃႈ မီးၸိုဝ်ႈဝႃႈ war.gov/ufo ၼႆၶႃႈဢေႃႈ။ ယူႇတီႈၽႅၼ်ႇတၵွၼ်ႇၶႃႈ ၵေႃႈပၼ်ၶေႃႈၵႂၢမ်းမၼ်ႈဝႃႈ တေဢဝ်တင်းၶႅပ်းႁၢင်ႈဝႃႈ ၶေႃႈမုၼ်းဝႃႈ သွင်ဝႃႈ ၸိူဝ်းၼႆႉၼႆ ပိုၼ်ၽႄႈဢွၵ်ႇမႃး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇပီႈၼွင်ႉၶႃႈ ၵေႃႉလႂ်တီႈဝႃႈ ၸၵ်းႁႃႉၼႆၵေႃႈ ၶဝ်ႈတူၺ်းလႆႈတီႈဝႅပ်ႉသၢႆႉဢၼ်ဝႃႈမႃးၼၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ တွၼ်ႈတႃႇၶေႃႈမုၼ်း ပိုၼ်ၽႄႈမႃး သုတ်းၼႆႉတႄႉၵေႃႈၼႆ မီးၵူၼ်းထတ်းသၢင်ယူႇတင်းၼမ်ၼႆၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ မၼ်းၸႅင်ႈၶႃႈ ႁၢင်ႈမၼ်းမေႃးမေႃးဝႆႉၶႃႈဢေႃႈ တူၺ်းဢမ်ႇဢွၵ်ႇဝႃႈပဵၼ်ႁၢင်ႈသင်ၶႃႈ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ပေႃးယဝ်ႉၵေႃႈ ၼိဝ်းယွၵ်ႉထၢမ်း တၢင်ႇဝႆႉၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈပဵၼ်ၾၢႆႇလႄႈ ၶေႃႈမုၼ်းၶျုတ်ႉႁႅၵ်ႈၼႆၶႃႈဢေႃႈ။ ပီႈၼွင်ႉၶႃႈလူး ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ လွင်ႈၼႆႉ မၢင်ၸိူဝ်းၵေႃႈထၢမ်ၶႃႈၼေႃႈဝႃႈ မၼ်းႁၢမ်ႈၵဵဝ်ႇၵပ်းလူၺ်ႈလွင်ႈႁၢင်ႈလၢၼ်ၼႆႉၼႆ ပေႃးလၢတ်ႈသိုဝ်ႈသိုဝ်ႈၵေႃႈ မၼ်းၵေႃႈပဵၼ်ၵူၼ်းၼွၵ်ႈလူၵ်ႈဢႃႈ ၵူႈၵေႃႉ ပဵၼ်လွင်ႈဢၼ်ယူႇတီႈၼွၵ်ႈလူၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ထႆးၶဝ်ဝႃႈ ต่างดาว ၼႆၼၼ်ႉၶႃႈၼႃႇ มนุษย์ต่างดาว ဢၼ်ဝႃႈၼၼ်ႉ ႁဵတ်းၼႆၶႃႈၼေႃႈ။ လွင်ႈၼႆႉ မၢင်ၵေႃႉၼႆႉ ပိူၼ်ႈၵေႃႈသူၼ်ၸႂ်တႄႉတႄႉၶႃႈၼႃႇ။ မၢင်ၸိူဝ်းၵေႃႈမီးၵႂၢမ်းထၢမ်ဝႃႈ ဢေႈ မၼ်းမီးတႄႉယူႇႁႃႉ ၵူၼ်းၼွၵ်ႈလူၵ်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၼေႃႈ။ ပဵၼ်ႁိုဝ်ၼႆၵေႃႈ ႁဝ်းၶႃႈၵေႃႈသိုပ်ႇပႂ်ႉတူၺ်းၵႂႃႇၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈၶႃႈ။ မုၼ်ၸၢင်းၸဝ်ႈ ၸႅၵ်ႇမၢႆၾူၼ်းသေၵေႃႈ ၸဝ်ႈၵႂႃႇၼွၼ်းၸွမ်း ၼႆဝႃႈၼႆ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈတႃႈလူတ်ႉၾႆးၸီႇတႃႉ ဢိူင်ႇၼႂ်းမိူင်း ၸႄႈဝဵင်းမိူင်း ၸႄႈတွၼ်ႈၼၶွၼ်းရၢတ်ႉၸသီႇမႃးၶႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈၼေႃႈ ႁူမ်ႈၵၼ်သေၵေႃႈ လႆႈၶဝ်ႈၵႂႃႇၵူတ်ႇ ၵူၼ်းၵေႃႉၼိုင်ႈၼေႃႈ ၼုင်ႈတၢင်းၽႃႈလိူင်သၢင်ႇၵၢၼ်း ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈ ၵူၼ်းဝၢၼ်ႈၵူၼ်းမိူင်း ၸၢင်ႈပႃးၼႆႉ မီးလွင်ႈႁဵတ်းတၢင်းသၢင်ႈတီႈဢၼ်ဢမ်ႇၵိုင်ႇငၢမ်ႇၶႃႈၼေႃႈ မီးလွင်ႈၸႅၵ်ႇမၢႆၾူၼ်းပၼ်တီႈမႄႈယႃႈၼၢင်းယိင်း ႁဵတ်းၼႆ ပေႃးယဝ်ႉၵေႃႈ တိတ်းတေႃႇၵပ်းသိုပ်ႇ ပိူဝ်ႈတႃႇၸူဝ်းၵႂႃႇ ယူႇၸွမ်းၼွၼ်းၸွမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼႆႉ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်း လႆႈယွၼ်းတူၺ်း ဝႂ်သုတ်ႉထိ ဝႃႈသင်ဝႃႈၸိူဝ်းၼႆႉသေၵေႃႈ လႆႈႁူႉဝႃႈ မီးၸိုဝ်ႈၼႂ်းဢၼ်လိၵ်ႈသုတ်ႉထိၼၼ်ႉၶႃႈၼေႃႈဝႃႈ พระมโนสิทธิ์ ၼႆဝႃႈ။ ၵူၺ်းၵႃႈဝႃႈ ၽိူဝ်ႇဝႃႈထတ်းၵႂႃႇတီႈ တႅမ်ႈဝႃႈ ယူႇတီႈဝၼ်းၼၼ်ႉဝၼ်းၼႆႉယဝ်ႉၼႆၵေႃႈ သမ်ႉဢမ်ႇႁူပ်ႉထူပ်းႁၼ်ၸိုဝ်ႈဢၼ်ၼႆႉ ႁဵတ်းၼႆႁေၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇဝႃႈ မၼ်းဢမ်ႇၸႂ်ႈမုၼ်ၸၢင်းတႄႉ မၼ်းပဵၼ်မုၼ်ၸၢင်းပွမ်ၵူၺ်းၼႆ ႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉဝႃႈ ပဵၼ်ၵူၼ်းတီႈဢၼ်ဢဝ်ၽႃႈလိူင်သၢင်ႇၵၢၼ်း မႃးၼုင်ႈဝႃႈသင်ဝႃႈ ႁဵတ်းၼႆၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းလႆႈ ၵူတ်ႇထတ်းၸွမ်း ဢၼ်ပဵၼ်ၼႂ်းထူင်ၼႂ်းထူင် ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လွင်ႈၵူတ်ႇထတ်းတႄႉၵေႃႈ ဢမ်ႇႁူပ်ႉထူပ်းဢၼ်ၽိတ်းသင်ၼင်ႇၵဝ်ႇၼႆၶႃႈ။ မိူဝ်ႈတႄႇမၼ်းတႄႉၵေႃႈ မုၼ်ၸၢင်းပႃးၼႆႉၶႃႈၼႃႇ ၵေႃႈဢမ်ႇယွမ်းႁပ်ႉၼၼ်ႉၼႃႇၼေႃႈဝႃႈ ၶႃႈၼႆႉပဵၼ်မုၼ်ၸၢင်းဢၼ်တႄႉဢေႃႈၼႄႇ ဢမ်ႇၸႂ်ႈဢၼ်တူႉမၼ်းၶႃႈၼႆ မၼ်းၵေႃႈတွပ်ႇထဵင်ၶိုၼ်းႁဵတ်းၼႆၶႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈၵေႃႈထၢမ်ၵႂႃႇထၢမ်မႃး ထၢမ်မႃးထၢမ်ၵႂႃႇ ၸိူင်ႉၼႆ ထၢမ်ၵႂႃႇထၢမ်မႃးၼႆ လိုၼ်းသုတ်းၼႆၵေႃႈ မၼ်းၵေႃႈယွမ်းႁပ်ႉၶႃႈၼေႃႈ မၼ်းၵေႃႈယွမ်းႁပ်ႉဝႃႈ မၼ်းၸိူင်ႉၼၼ် ႁဵတ်းၸိူင်ႉၼႆ ၽိူဝ်ႇဝႃႈမၼ်းယွမ်းယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ လႆႈဢဝ်တူဝ်ၵႂႃႇတီႈႁူင်းၶႃႈ။ မိူဝ်ႈၽွင်းၼင်ႇၼၼ်သမ်ႉ ၽူႈယႂ်ႇၵူၼ်းလူင်ၶဝ် ပိူၼ်ႈၵေႃႈမႃးတူၺ်းမႃးထၢမ် ပိူၼ်ႈၵေႃႈ မီးမဵတ်ႉတႃႇတေႃႇမၼ်းၸၢႆးသေၵေႃႈ ပိူၼ်ႈၵေႃႈဢမ်ႇဢဝ်တၢင်းၽိတ်းၶႃႈၼႃႇ။ ဢမ်ႇဢဝ်တၢင်းၽိတ်းႁေၼႆ ၵူၺ်းၵႃႈ သင်ႁူပ်ႉထူပ်းႁၼ်ဝႃႈ ႁဵတ်းၸိူင်ႉၼႆထႅင်ႈတႄႉၵေႃႈ တေဢဝ်တၢင်းၽိတ်းၵမ်းလဵဝ်ယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈလဵဝ်ၼႆႉ မီးၸွတ်ႇမီးၸေးတႄႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းဝႃႈ မုၼ်ၸၢင်းဢၼ်တူႉဢၼ်ပွမ်မၼ်းၼႆႉ တၢင်းပွတ်းတွၼ်ႈဝၢၼ်ႈဝဵင်း ပီႈၼွင်ႉႁဝ်းၶႃႈၼၼ်ႉ ၸွင်ႇမီးၶႃႈ။ ဢၼ်ၼႆႉၼႆႉ မၼ်းပွင်ႇဝႃႈ ၵူၼ်းဝၢၼ်ႈၶဝ် ပိူၼ်ႈယၢမ်ႈႁၼ်ၶႃႈၼေႃႈ။ ယဝ်ႉၵေႃႈ ပိူၼ်ႈႁၼ်ဝႃႈ မၼ်းႁဵတ်းလၢၵ်ႇလၢၵ်ႇလၢႆးလၢႆးၼႆလႄႈ ပိူၼ်ႈတိူင်ႇလၢတ်ႈၼၼ်ႉၼႃႇၼေႃႈ။ ပေႃးဝႃႈတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်မႃးထတ်း ၸင်ႇၵွႆႈႁူႉဝႃႈ မၼ်းၸၢႆးၼႆႉ ပဵၼ်မူၼ်ႈၸဝ်ႈမူၼ်ႈၸၢင်းဢၼ်တူႉၼႆႉ။ ပီႈၼွင်ႉႁဝ်း ဝူၼ်ႉတူၺ်းၶႃႈလူး သင်ၸိူဝ်ႉၼင်ႇဝႃႈ မီးလွင်ႈထတ်းၼႆတႄႉ ယူဝ်ႇၶေႇတေၼုင်ႈတၢင်းၽလိူင်ႇသင်ႇၵၢၼ်းႁေၵေႃႈ ႁဵတ်းၼႆၵႂႃႇႁိုင်ၵႃႈႁိုဝ် ႁဝ်းၵေႃႈဢမ်ႇႁူႉၼေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉၵေႃႈၼႆ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေယွၼ်းဢမ်ႇၼႄၶႅပ်းႁၢင်ႈၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢၼ်ၼႆႉဢေႃႈ တီႈဝဵင်းၾၢႆၶုၼ်ၶႃႈ ၾူၼ်တူၵ်းႁၢဝ်ႈႁႅင်း ၼမ်ႉၼွင်းလုၵ်ႈလွႆ လႆ လုပ်ႇလၢၵ်ႈပႃးၵူၼ်းၵႂႃႇ ႁဵတ်းၸိူင်ႉၼႆဝႃႈၼႆ။ တီႈဝဵင်းၾၢႆၶုၼ် ဝၢၼ်ႈသဵင်မေႃႉ မိူင်းတႆးပွတ်းၸၢၼ်းၶႃႈ မီးၽူဝ်မေးသွင်ၵေႃႉ ၵူၼ်းယူႇတီႈၼႂ်းသုမ်ႉထဵင် တီႈသူၼ်ႁႆႈၼၼ်ႉၼႆ ၾူၼ်တူၵ်းႁႅင်းသေၵေႃႈ ၼမ်ႉလုၵ်ႈၼွင်းၼိူဝ်လူင်း လၢၵ်ႈဢဝ်ၶဝ် လွင်ႈလႆပႃးၵႂႃႇၸွမ်းၼမ်ႉၼႆဢေႃႈ။ လွင်ႈတၢင်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၶိင်ႇၶၢဝ်းယၢမ်းၵၢင်ၶိုၼ်း မိူဝ်ႈပူၼ်ႉမႃးၼၼ်ႉသေ ၵူၼ်းသွင်ၵေႃႉဢၼ်လႆလွင်ႈၸွမ်းၼမ်ႉၵႂႃႇၼၼ်ႉၼႆၶႃႈၼႃႇ ၸိုဝ်ႈႁွင်ႉဝႃႈ လုင်းပၢၼ်ႉ ဢႃႇယုလႆႈ 58 ပီ ထႅင်ႈၵေႃႉၼိုင်ႈသမ်ႉပဵၼ် ပႃႈမူႇၵူဝ်း ဢႃႇယုလႆႈ 56 ပီၼႆဢေႃႈ။ ၸွမ်းၼင်ႇၵူၼ်းၼႂ်းပိုၼ်ႉတီႈလၢတ်ႈတႄႉၵေႃႈဝႃႈ ၶဝ်သွင်ၵေႃႉၼႆႉ ၵႆႉၵႂႃႇပႂ်ႉသူၼ်ယူႇတီႈသုမ်ႉထဵင်ၼၼ်ႉ တႃႇသေႇ ၽွင်းၾူၼ်တူၵ်းႁႅင်း ၼမ်ႉဢၼ်မႃးတီႈၼိူဝ်လွႆၼၼ်ႉ ႁႅင်းၼႃႇသေၵေႃႈ လၢၵ်ႈဢဝ်တင်းသုမ်ႉတင်းၵူၼ်း လႆၵႂႃႇၸွမ်းၵၼ်ၼႆဢေႃႈ။ မိူဝ်ႈဝၼ်းထီႉ 5 ၼၼ်ႉၼႆ တိုၵ်ႉလႆႈႁၼ်ၶိုၼ်း ၶၢပ်ႈတူဝ်လုင်းပၢၼ်ႉၵေႃႈပဵၼ်ၽူဝ်ၵူၺ်းၶႃႈ။ ၵေႃႉပဵၼ်မေးတႄႉၵေႃႈၼႆ တေႃႇထိုင်ယၢမ်းလဵဝ်ၼႆႉၼႆ တိုၵ်ႉႁႃယူႇ ဢမ်ႇပႆႇႁၼ် ႁႃလၢႆဝႆႉ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈလူင်ႉလႅၼ်ႇၾၢႆႇၽေးသၽႃႇဝၶဝ်တႄႉၵေႃႈ လၢတ်ႈပၼ်ၾၢင်ႉဝႃႈ ၵူၼ်းၸိူဝ်းဢၼ်ယူႇသဝ်းၸွမ်းပိုၼ်ႉ ႁႂ်ႈလႆႈပႂ်ႉတူၺ်းၽေးၼမ်ႉ ၽေးသၽႃႇဝ ဝႃႈသင်ဝႃႈၸိူဝ်းၼႆႉၼႆၶႃႈၼေႃႈ ၵေႃႈႁႂ်ႈလႆႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းဢၼ်လီမွင်ၸႂ်ၼႆၶႃႈၼေႃႈ။ မေႃသွၼ်ယိင်းတႆး ၸဝ်ႈၶွင်သူးၶႅပ်းၶမ်း ၵႃႈလၢႆးၶႅၼ်ႇထီႉၼိုင်ႈ ၼႂ်းမိူင်းႁူမ်ႈတုမ်ၼၼ်ႉ ထူပ်းၽေးၵိုင်ႉၵၢင်ႉ ၵႃးပိၼ်ႈႁႅဝ်ၵေႃႈလူႉသဵင်ႈၵႂႃႇ။ ၶူးသွၼ်ယိင်းတႆး ၸိုဝ်ႈႁွင်ႉဝႃႈ ၼၢင်းၶမ်းၸၢင် ယိင်းသီၶမ်းၸႅတ်ႈ ဝဵင်း ၵတ်ႉၶႅၼ်ႇ ၵႃႈလၢႆးၶႅၼ်ႇလၢႆးလႅဝ်းသေ လႆႈႁပ်ႉၶူဝ်းၶႅပ်းၶမ်းထီႉၼိုင်ႈၼႂ်းမိူင်း မိူဝ်ႈဝၼ်းထီႉ 8 လိူၼ်ထူၼ်ႈ 5 ပီ 2026 ယၢမ်းႁူဝ်ၶမ်ႈ လႆႈပဵၼ်ၽေးၵိုင်ႉၵၢင်ႉ ၵႃးပိၼ်ႈသေၵေႃႈ လူႉသဵင်ႈၵႂႃႇဝႃႈၼႆၶႃႈဢေႃႈ။ ၵူၼ်းမိူင်းၼၢႆးလၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ မေႃသွၼ်ၶမ်းၸၢင်ၶႃႈၼေႃႈ ၶီႇၵႃးၸုမ်းပရႁိတသေၵေႃႈ ၵႂႃႇသူင်ႇၵူၼ်းပဵၼ်တီႈႁူင်းယႃလူင်တူၼ်ႈတီး မိူဝ်ႈယၢမ်းပွၵ်ႈမႃးၶိုၼ်းၼၼ်ႉ ၵႃးဢၼ်ၶဝ်ၶီႇမႃးၼၼ်ႉ လႆႈလူႉၵွႆသေၵေႃႈ ပဵၼ်ၽေးၵိုင်ႉၵၢင်ႉ ပိၼ်ႈၵႂႃႇတီႈၼႂ်းမိူင်းၼၢႆး ႁိမ်းဝၢၼ်ႈႁၢႆးၽၵ်း ၶူဝ်ၼမ်ႉၽၢႆႇၼိူဝ်ၼႆၶႃႈဢေႃႈ။ ၼႂ်းၵႃးၼၼ်ႉ မီးယူႇပႅတ်ႇၵေႃႉ ပႃးတင်းၵူၼ်းႁေႃႈၵႃး။ မိူဝ်ႈၵႃးပိၼ်ႈၼၼ်ႉ မေႃသွၼ်သဵၼ်ဢွၵ်ႇၵႂႃႇတီႈၼႂ်းၵႃး သမ်ႉပႆႇဢမ်ႇၵႃးၶႃႈ ၺႃးတူဝ်ၵႃးၼၼ်ႉ ၶိုၼ်းတဵင်သႂ်ႇထႅင်ႈလႄႈ လႆႈလူႉသဵင်ႈၵႂႃႇၵမ်းလဵဝ်။ တၢင်ႇၵေႃႉဢၼ်မၢတ်ႇၸဵပ်းသမ်ႉ မီးယူႇသွင်ၵေႃႉ ယၢမ်းလဵဝ်တႄႉၵေႃႈ ပိူၼ်ႈဢဝ်ၵႂႃႇသူင်ႇဝႆႉတီႈႁူင်းယႃလူင်မိူင်းၼၢႆးၼႆၶႃႈဢေႃႈ။ မေႃသွၼ်ၼႆႉ ဢဝ်ၵူၼ်းပၢၵ်ႇၵူၼ်းႁဵင်မႃးတႅၼ်းၵေႃႈဢမ်ႇလႆႈ မီးၽွၼ်း ၵူၼ်းဢၼ်ၵတ်ႉၶႅၼ်ႇၼႂ်းတူင်ႇဝူင်းတႄႉ ဝႃႈႁဵတ်းၸိူင်ႉၼႆၶႃႈ။ မေႃသွၼ်ၼၢင်းၶမ်းၸၢင်ၼႆႉ ဢႃႇယုလႆႈ 29 ပီ လုင်းၸေႃးတႃႉလႄႈ ပႃႈၼၢင်းၶမ်းၶဝ် ယူႇပွၵ်ႉပေႃႈမိူင်း ဝဵင်းမိူင်းၼၢႆးၶႃႈ။ မၼ်းၼၢင်းၼႆႉ ယဝ်ႉႁူင်းႁဵၼ်း ႁူင်းမူၼ်းလႅင်း တိူင်းၸႄႈၵႅင်းသေၵေႃႈ ပႆႇဢမ်ႇၵႃးၶႃႈ လႆႈႁပ်ႉၶူဝ်း BA ဢိင်းၵလဵတ်ႈ တီႈၸၼ်ႉၸွမ်လူင် ဝဵင်းတူၼ်ႈတီး။ ဝၢႆးသေယဝ်ႉႁူင်းႁဵၼ်းယဝ်ႉၼႆ ၶိုၼ်းမႃးႁဵတ်းမေႃသွၼ်တီႈဝဵင်းမိူင်းၼၢႆး ပဵၼ်မေႃသွၼ်ယဝ်ႉ ပဵၼ်မေႃသွၼ်ပၢႆးပိင်ႇၺႃႇႁပ်ႉၵၢၼ် လူင်ပွင် လႆႈပဵၼ်ပႃးတင်း ၶူးသွၼ်ၸၼ်ႉၵၢင်ဝႆႉတီႈႁူင်းႁဵၼ်း ဝၢၼ်ႈၼႃးလိၼ်းၼႆၶႃႈဢေႃႈ။ ၶေႃႈမုၼ်းတင်းသွင်တွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တၢင်ႇဝႆႉၼႆၶႃႈ။ ဢၼ်ၼႆႉၵေႃႈပဵၼ်လွင်ႈဢၼ်ၶေႃးၶူမ်မွင်ၸႂ်ၸွမ်းတႄႉၼႆၶႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉထႅင်ႈလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပေႃးဝႃႈၼႆၸိုင် ၶဝ်ႈဢၢၼ်ႇၶဝ်ႈပၼ်ႁႅင်းလႆႈတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး လႆႈထႅင်ႈယူႇဝႃႈၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။